ၽႂ်တူၺ်းလႃႇ ၵူၼ်းၼုမ်ႇၵေႃႈလွင်ႈၼုမ်ႇ ထဝ်ႈၵေႃႈလွင်ႈထဝ်ႈ ပေႃးထဝ်ႈၶႅၼ်းႁႃတီႈလႂ် မီးယဝ်ႉဢႃႈ။ ၵမ်ႈၽွင်ႈ ၸိူဝ်းဢၼ်ပိူၼ်ႈၼုမ်ႇပိူၼ်ႈၵမ်လူၺ်ႈ လဵၵ်ႉၸႂ်ႉၶဝ်ၼင်ႈတၢင်းၼႃႈ တူၺ်းၸွင်ႇၶဝ်မေႃၼဵတ်း ၼဵတ်းဢေႃႈ လူၺ်ႈၵေႃႈလဵၵ်ႉၶႅၼ်းၼင်ႈလႆႈဢႃႈ။ ၼႆႉ တွင်းၼင်ႈလႆႈ ဢဝ်မႃးၼင်ႈတၢင်းၸွင်ႇၶဝ်ၵွၼ်ႇ ၵႅမ်ႉၵွၼ်ႇၶဝ် မၼ်းၼဵတ်းၼႃႇ ပေႃးၼင်ႈတၢင်း ပေႃးၼႆၵေႃႈ ၼင်ႈၵႃႈႁိုဝ်တီႈၼႆႈၼႆႉ ၵွင်ႈၼဵတ်းမႃးယူႇၸွမ်းတီႈၸႂ် ဢမ်ႇၵိၼ်းၸႂ် ၵိၼ်းၸႂ် တုၵ်ႉၶတီႈတူဝ်တီႈၸႂ် တူဝ်ၵေႃႈတုၵ်ႉၶ ၸႂ်ၵေႃႈၵိၼ်းဢဝ်ႁေ ၸႂ်ႈၼႆၼေႃႈ။ ငိုၼ်းၶမ်းၼႆႉ ၵႃႈၶႂ်ႈမီးလူး ၼင်ႈၼိူဝ်ၵွင်ၵေႃႈ တိတ်းတူဝ်ၼႆႉ ပဵၼ်ယူႇမႃး ၼဵတ်းမႃး ၼႃမႃး ယူႇလီၵိၼ်မၼ်း ယူႇၵေႃႈမၼ်းလီၸႂ်မႃး ၸႂ်ႈၼႆၼေႃႈ။ သဵၼ်ႈတၢင်းတီႈတူဝ်ႁဝ်းၼႆႉ ႁဝ်းလႆႈလုမ်းလႃးမၼ်း တႃႇတေၶိုၼ်ႈပၼ် ဝဵၼ်ႇပၼ် ဝၢႆႇပၼ်ၼႃႇ။ ၵူၼ်းၼင်ႈတြႃး ဢၼ်ပိူၼ်ႈပႆႇၼပ်ႉတိုၵ်းတႃႇမႃး မိူဝ်ႈဢလူဝ်ႇ ၵွၼ်ႇပိူၼ်ႈၶီႇပၢၵ်ႇ ၵွၼ်ႇပိူၼ်ႈၶီႇထူၼ်ႈဢဝ်ဢႃႈ။ ၼႆႉ ၼင်ႈပႆႇတၢင်းၼိုင်ႈၵႃႈ လူဝ်ႇၶိုၼ်ႈတၢင်းၼႆႉ ၼင်ႈတၢင်းၼႆႉ ပႆႇတၢင်းၼိုင်ႈၵႃႈ ၸိမ်းႁၢင်ႈၼႆႉ တၢင်းၼႆႉ မၼ်းၵေႃႈၸိမ်းၵေႃႈ လူဝ်ႇၶိုၼ်ႈထႅင်ႈ မၼ်းမိူၼ်ၸိူင်ႉၵူၼ်းၶီႇၶႅပ်းႁူဝ်ၼဝ်ႈဢႃႈ ၶိုၼ်ႈဢွၵ်ႇၶိုၼ်ႈမႃး ၸႂ်ႈၼေႃႈ။ ပေႃးၶိုၼ်ႈမၼ်းတေၶႅမ်ႉမႃးလူးၼႃႇ။ ဢဝ်မႃးဝႃႈလႄႈ ဢဝ်မႃးဝႃႈလႄႈ တီႈလႂ်တီႈၼိုင်ႈ ဢဝ်မႃးဝႃႈလႄႈ ပေႃးႁဵတ်းမႃးၶိုၼ်းၵေႃႈ ႁဵတ်းၼၢဝ်ၼႃႇ ဢဝ်မႃးဝႃႈလႄႈ ၶိုၼ်းပၼ်ႁေ တီႈလႂ်တီႈၼိုင်ႈၼႃႇ ၸၢင်ႈပႆႇႁူႉဝႃႈတုၵ်ႉၶ။ ၵမ်ႈၽွင်ႈပိူၼ်ႈထၢမ် ၵႂႃႇၼင်ႈတြႃးမႃးမိူၼ်ႁိုဝ် ၵႂႃႇၼင်ႈတြႃးမိူၼ်ႁိုဝ် ႁူႉ ႁၼ်တြႃးတြီႇယင် ႁၼ်ဝႃႈတြႃးတြီႇယင် ၶဝ်ႁူႉၼႆႉ သၢင်ႈဝႆႉဝႃႈ တၢင်းႁႃၶဝ်ႁဵတ်းၼႆဢႃႈ တၢင်းလဵင်ႉၶဝ်ၶတ်းၼႆဢႃႈ ၼႆႉ ဝႃႈၼၼ်ဝႆႉဝႃႈ မၼ်းထၢင်ႇပဵၼ်တြႃးႁဵတ်းဢၼ်ၼၼ်ႉၵေႃႈ တုၵ်ႉၶၵေႃႈပႆႇထၢင်ႇဝႃႈ သွင်ထၢင်ႇ မၼ်းထၢင်ႇလူး တုၵ်ႉၶၵေႃႈပႆႇထၢင်ႇ သတိတူဝ်ႁဝ်းၼႆႉ ၵေႃႈသွၼ်ႁဝ်းဝႃႈ ၼေႃႈ ပၼ်တၢင်းတုၵ်ႉၶႁဝ်း ပၼ်ႁဝ်း ဢိတ်ႉသႃႇႁဝ်း သွၼ်ႁဝ်း လၢတ်ႈႁဝ်း တွႆႇႁဝ်း တုၵ်ႉႁဝ်း ၵေႃႈ တိုၼ်းမႃးပွင်ႇၸႂ် မၼ်းမိူၼ်လိင်းမိူဝ်ႈၵႆႈၼၼ်ႉၼႃႇ။ ၽူႈထဝ်ႈလႆႈၶႂ်ႈမၼ်းႁူႉတုၵ်ႉၶ မိူဝ်ႈၵဝ်တုၵ်ႉၶၼႆႉ ၵဝ်တူၺ်းၸႂ် ၸႂ်ၵေႃႈၶႂ်ႈၶၢတ်ႇ ၼၼ်ႉၸႂ်ၵေႃႈ မၼ်းၵိၼ်းမွၵ်ႈ မၼ်းပဵၼ်ႁိုဝ်ၼႆ ၶႂ်ႈလိင်းႁူႉ လိင်းမႃးႁူႉ ၵႂႃႇႁူႉပႅတ်ႈၽၢႆႇၼၼ်ႉမၼ်းယဝ်ႉဢႃႈ။ ထၢင်ႇပဵၼ်မႃဝႃႈ တုၵ်ႉၶၼႃႇ။ ပေႃးၸိူင်ႉၼၼ်တႄႉ ယဝ်ႉၵၢၼ်ၼႃႇ ၼိပ်ႉပၢၼ်ႇ ယႃႇပေယွၼ်းၼႃႇ လႄႈယဝ်ႉၼႃႇ မၼ်းလႆႈၼႆၼေႃႈ။ ယွၼ်ႉပိူဝ်ႈၼၼ်လႄႈ မိူဝ်ႈၵႆႈ ႁူဝ်ၶေႃႈတြႃးဝႃႈဝႃႈ ဢဝ်မၼ်းဝႃႈၼႆဝႃႈ ဢဝ်မၼ်းဝႃႈၼႆဝႃႈ ႁူဝ်ၶေႃႈတြႃး မိူဝ်ႈၵႆႈၼေႃႈ။ ၶၼ်ႇထႃႇၵူႈမၼ်း ၽႂ်ဢမ်ႇၸွမ်းၸႂ်သေပွၵ်ႈၼႆဝႃႈ ၸဝ်ႈသြႃႇလူင်ဝိပသ်သၼႃႇ တွင်ႇၵျီး ၶၼ်ႇထႃႇၵူႈမၼ်း ၽႂ်ဢမ်ႇၸွမ်းၸႂ်သေပွၵ်ႈၼႆဝႃႈ ႁဝ်းၶိုၼ်းလဵပ်ႈႁဵၼ်းၼႂ်းတူဝ်ၸဝ်ႈၵဝ်ႇၼႆႉလူး ၸွင်ႇၸွမ်းႁဝ်း ၵဝ်လဵင်ႉမိူဝ်းမႃးၼႆႉ မူပွင်းၸွႆႈၵႃႈႁိုဝ် ၼႆႉ ၵႆႇၸွႆႈတူဝ်ပွင်းၵႃႈႁိုဝ် ၼေႃႈ ၶဝ်ႈသၢၼ်ပေႇပွင်းၵႃႈႁိုဝ် ၸွင်ႇႁၼ်လႆႈ ၵဝ်ဢၢပ်ႇၼမ်ႉပၼ်မႂ်းၼႆႉ ၼေႃႈ ၼမ်ႉၼႆႉ ဢီႇပွင်းတေၵႂႃႇၵႃႈႁိုဝ် ၸွင်ႇတေႁူႉလႆႈ လူဝ်ႇ ႁဝ်းၸွမ်းဢလူဝ်ႇမၼ်း ၸွမ်းၸႂ်မႂ်းၼႃႇယဝ်ႉ။ မိူဝ်ႈမုၼ်ၸဝ်ႈၼမ်ႉတၢင်ႇ ႁေႃးတြႃးမႃးပဵၼ်ၸဵတ်း ၸွင်ႇဝႃႈလႄႈ ၼေႃႈ ၵဝ်မိူဝ်ႈတီႈလႂ် ဢဝ်ၵဝ်ဝႃႈ ၸွင်ႇဝႃႈလႄႈ ဢဝ်ဝႃႈလႄႈ ၼေႃႈ မိူဝ်ႈတီႈဢဝ်ၵဝ်ဝႃႈ ပေႃးၼႆၼႃႇ ၵဝ်လဵင်ႉမိူဝ်းမႃး ၵေႃႈၼမ်ၼႃႇ ဝႃႈမူၸွႆႈပွင်းၵႃႈႁိုဝ် ၵႆႇၸွႆႈပွင်းၵႃႈႁိုဝ် ၵေႃႈႁၼ်လႆႈဝႃႈ ၼေႃႈ ၵဝ်ၸွမ်းဢလူဝ်ႇမိူဝ်းမႃးၼႆႉၼေႃႈ ဝႃႈ ပီယၢဝ်းၶၢဝ်းႁိုင်တႄႉတႄႉဝႃႈ မိူဝ်ႈၽွင်းမုၼ်ၸဝ်ႈၼမ်ႉတၢင်ႇ ႁေႃးတြႃးၼႆႉ မိူဝ်ႈပီႁဵတ်း ၼေႃႈ မိူဝ်ႈပီထၢၼ်ႈ ၸွင်ႇဝႆႉ ဢဝ်မႃးလႄႈ မိူဝ်ႈတီႈလႆႈၸွမ်းၵဝ် မိူဝ်ႈတီႈၸွမ်းၸႂ်ၵဝ် မိူဝ်ႈတီႈလႆႈဢဝ်ၵဝ်ဝႃႈ ၵႂႃႇၶတ်းမၼ်းလူး ပဵၼ်ႁိုဝ် မၼ်းလႆႈ မၼ်းလႆႈ ဢဝ်မၼ်းဝႃႈ တီႈတီႈၼၼ်ႉဝႃႈ ၼႆႉ ယွၼ်ႉပိူဝ်ႈၼၼ်လႄႈ ၶၼ်ႇထႃႇၵူႈမၼ်း ၽႂ်ဢမ်ႇၸွမ်းၸႂ်သေပွၵ်ႈၼႆဝႃႈ ၶၼ်ႇထႃႇၼႆႉ ပေႃးဝႃႈၶၼ်ႇထႃႇလူင်ၼႆႉ ပေႃးမႃးပဵၼ်မႃးၵေႃႈၼႆ ဢၼ်မႃးၸွမ်းတၢင်းလင်မၼ်းၼႆႉ မိူၼ်ၸိူင်ႉႁဝ်းသိုဝ်ႉၶဝ်ႈမုၼ်းဢွၵ်းၼၼ်ႉၼႃႇ၊ ပေႃးႁဝ်းသိုဝ်ႉၶဝ်ႈမုၼ်းၵေႃႈၼႆ ဢွၵ်းမၼ်းၼႃႇ သိုဝ်ႉပႃးၵေႃႈလႆႈပႃး ၼႆႉ ပိူၼ်ႈသိုဝ်ႉၶဝ်ႈမုၼ်းဢွၵ်းၼၼ်ႉၼႆႉ ႁဝ်းမႃးသိုဝ်ႉၶဝ်ႈ ဢဝ်ၶွင်ၵႂႃႇၵေႃႈၼႆ ဢွၵ်း ပႃးမႃးၵမ်းလဵဝ် ၸွင်ႇပႃး။ ၼႆႉၵေႃႈ တွၼ်ႈၼၼ်ႉၼႃႇ ပေႃးဝႃႈတူဝ်လူင်ႁဝ်းၼႆႉ ပေႃးမႃး ပေႃးၼႆ တြႃး 10 ပႃးၼႆႉ ပႃးမႃးၸွမ်းယူႇ ၼေႃႈ။ ပိူၼ်ႈပၼ်မႃးလၢၵ်ႈသွင်ႇ ပၼ်ၸွမ်းၵမ်းလဵဝ် ပၼ်လၢႆၼႆႉ ၼႆႉၼႃႇ။ တြႃး 10 ပႃးၼႆႉ ဢီႈသင်ၼႃႇ ၼႆႉ ပေႃးတူဝ်လူင်ႁဝ်းၼႆႉ ပေႃးမႃးလႆႈမႃး တူဝ်လူင်ႁဝ်းၼႆႉ ႁဝ်းလႆႈဢဝ်ၼႆႉ ပေႃးႁဝ်းလႆႈတူဝ်လူင်ႁဝ်းၼႆႉ ဢဝ် ပေႃးလႆႈတြႃး 10 ပႃးၼႆႉ ပိူၼ်ႈပၼ်လၢႆၶဝ်မႃး ပၼ်လၢၵ်ႈသွင်ႇၸွမ်းၵမ်းလဵဝ်ဢႃႈ ဢဝ်လႆႈၼႆႉ ၼႃႇ ဢီႈသင်ၼႃႇ ၼႆႉ ဢၼ်မႆႈမဵဝ်း ဢၼ်ၵတ်းမဵဝ်း မီးလၢႆမဵဝ်း။ ပေႃးတူဝ်ၼႆႉ ပေႃးမႃး ၵွင်ႈဢၼ်မႆႈ ၵွင်ႈဢၼ်ၵတ်းၼႆႉ ၶဝ်ဝႃႈလႆႈ ဢမ်ႇဝႃႈလႆႈ။ ၼႆႉ ၵွင်ႈၵတ်းမႃး ၸင်ႇယူႇလီၸႂ်။ ၼႃႈတူႈတူႈ ၼေႃႈ။ ၵမ်ႈၽွင်ႈၼႆႉ ၵတ်းၼႃႇလႆႈတၢႆ၊ ၵမ်ႈၽွင်ႈမႆႈၼႃႇလႆႈတၢႆၼေႃႈ မီး။ တုၵ်ႉၶၼေႃႈ တီႈၵမ်ႇၽၼ်ႇၼၼ်ႉၵေႃႈ တုၵ်ႉၶၼႃႇၼႆ။ ဢၼ်ၵတ်းဢၼ်မႆႈၼၼ်ႉၵေႃႈ တုၵ်ႉၶၼႃႇ။ ၸိူင်ႉၼၼ်ၼေႃႈ ၶဝ်တေၵၢင်ႈလႆႈဢႃႈၼႃႇ။ ဢၼ်ၵတ်းဢၼ်မႆႈဢဝ်ၼႆႉ မၼ်းသဵင်ႁႃ မီးသဵင်ႁဝ်း ၸုမ်းႁူႉလႄႈ ၵူၼ်းၼႆႉၵေႃႈ ဢၼ်ပိူၼ်ႈၸၢင်ႈၵေႃႉလႄႈ ပႃး ၸွင်ႇမီး မီး ယဵၼ်ယင်းယင်းၵေႃႈ ပေႃးတေဢဝ်ၵၼ်မႃးသၼ်ႇယၢင်ႇယၢင်ႇၵေႃႈ ႁၼ်ဢူၺ်းၼေႃႈ လႅပ်ႈသၼ်ႇၼႃႇ ႁၼ်ဢေႃႈ ယင်းယင်းၵေႃႈ ၵတ်းၵေႃႈဝႃႈၼႃႇ ၼႆႉၵေႃႈ ထွမ်ႇယူႇၼေႃႈ ပိူၼ်ႈပၼ်လၵ်းသွင်ၼႆႉၼႃႇ တွင်းဢိတ်းၵေႃႈ ၵူႈတၢင်းမေႃလိုမ်းၼႃႇ ၸဝ်ႈလႆႈၵေႃႈ သွၼ်ၸဝ်ႈထၢင်ႇၶဝ်ၵေႃႈ လႆႈသွင်သၢမ်ၵေႃႈ မီးၸဝ်ႈၶဝ်တွင်းၼႆႉ ဢဝ်ၶၼ်ၶျၵ်ႉၼၼ်ႉၼႃႇ ၵူၼ်းမေႃ မေႃၶျၵ်ႉ ဢီႈတၢင်ႇၼၼ်ႉၼႃႇ ယွၼ်ႉမၼ်းၼႆႉ ၸွႆႈတွင်းဢိတ်းၵေႃႈ ယွၼ်ႉတီႈၶဝ်ၼႃႇ ဢၼ်ၵတ်းဢေႇ ဢၼ်မႆႈဢေႇ ၼႆႉ ပိူၼ်ႈပၼ်လၵ်းသွင်မႃး သွင်ဢၼ်လႄႈ ၵမ်းၼႆႉ ၶႂ်ႈၵိၼ်ၶဝ်ႈ ၶႂ်ႈၵိၼ်ၼမ်ႉ ပေႃးမီးတူဝ်ၼႆႉ ဝႃႈၼႆ ဢၼ်ၶႂ်ႈၵိၼ်ၶဝ်ႈၵိၼ်ၼမ်ႉ တေမီးၽႂ်။